ဢေႃႈၶႃႈ ဢၼ်ပီႈၼွင်ႉၶႃႈ ဢၼ်ၽူႈပၼ်ႁႅင်းႁဝ်းၶႃႈ လႆႈႁၼ်ယူႇယၢမ်းလဵဝ်ၼႆႉၼႆႉ တေပဵၼ် ပၢင်ႁပ်ႉတွၼ်ႈ ႁူဝ်ပဝ်ႈလူင်ၵွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ၸွမ်သိုၵ်းလူင်တပ်ႉသိုၵ်း တီႈဝၢၼ်ႈၼွင်ၶဵဝ်ၼႆၶႃႈဢေႃႈ။ ဢေႃႈၶႃႈ တီႈဝၢၼ်ႈၼွင်ၶဵဝ်ၼႆႉၵေႃႈ တေမီးဝႆႉတီႈၼႂ်းမိူင်းပၼ်ႇ တေပဵၼ်ဝၢၼ်ႈပီႈၼွင်ႉၸၢဝ်းတႆး လႄႈ ပီႈၼွင်ႉၸၢဝ်းပဢူဝ်း ယူႇႁူမ်ႈႁွမ်းၸွမ်းၵၼ်ဝႆႉၼႆၶႃႈဢေႃႈ။ ႁၼ်ၵေႃႈလႄႈ သလၢႆးၶဝ် သလၢႆးမႃးဝႆႉၼႆႉ လႄႈၵေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး လႄႈ ၵႅမ်ႁူဝ်ပဝ်ႈသွင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး မႃးသူႇၸႂ်ပၼ်ႁႅင်း ႁူင်းႁဵၼ်းၶၢဝ်းမႆႈ ပီႈၼွင်ႉပဢူဝ်း တီႈဝၢၼ်ႈမႂ်ႇၼွင်ၶဵဝ်သေလႄႈ မႃးၵမ်ႉၸႂ်ပၼ် ဢၼ်ပဵၼ်ၶိူင်ႈၸႂ်ႉၶူဝ်းတိုဝ်း ပၢင်သွၼ်သေဢမ်ႇၵႃး မႃးလူႇတၢၼ်းပႃး ဢၼ်ပဵၼ်ဝတ်ႉထု ပုၼ်ႈတႃႇတေၵေႃႇသၢင်ႈၵျွင်းမႂ်ႇ တီႈဝၢၼ်ႈမႂ်ႇၼွင်ၶဵဝ်ၼႆႉၼႆၶႃႈဢေႃႈ။ ၵေႃႈမႃးတၢင်ႇတီႈယဝ်ႉ။ ဢေႃႈ။